ၶႃႈ မိူဝ်ႈလဵဝ်မႃးယူႇတီႈထိူၼ်ႇၼႃးၶႃႈၼႃႈ။ ဢေႃႈၶႃႈ ယဝ်ႉၵေႃႈ မႃးႁဵတ်းၼမ်ႉၼႃးၵၼ် တွၼ်ႈတႃႇတေဢဝ်ၶဝ်ႈ မိူဝ်ႈထႅင်ႈမွၵ်ႈ ဢမ်ႇပေႃးထိုင်လိူၼ်ၶႃႈ ထႅင်ႈမွၵ်ႈ 20 ဝၼ်းၼႆႉၵေႃႈ တေလႆႈပၢတ်ႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ လႄႈ တေလႆႈမႃးႁဵတ်းၼမ်ႉမၼ်းၼႆၶႃႈ။ ၼႆႉၶႃႈၼႃႈ ၼႃးႁဝ်း ဢေႃႈၶႃႈ ၵေႃႈ တၢင်းပုၼ်ႉၶႃႈ တီႈၶဵဝ်ၶဵဝ် တီႈၵမ်ၵမ်ၼၼ်ႉ ပဵၼ်ၶဝ်ႈသႅင်ၶႃႈၼႃႈ။ ၼႆႉ ပေႃႈၵေႃႈဢဝ်ၼႃႈၶႃႈ ပေႃႈၵေႃႈဢဝ် ၶဵင်ႇၼၼ်ႉၼႃႈ တၢင်ႇသွမ်းမိူဝ်ႈၶဝ်ဝႃႈၶႃႈၼႃႈ။ ထႅင်ႈမႃးၵေႃႈ တေမီးထႅင်ႈၵေႃႈၼႃႈ တူၺ်း ဢေႃႈၶႃႈ ၵမ်းၵေႃႈ တေပႂ်ႉတူၺ်းပႃၵွၼ်ႇမိူဝ်းၶႃႈၼေႃႈ။ ယူႇဝႃႈ ၼႂ်းပႃၼႂ်းႁွင်ႈၼႆႉ တေမီးၶႃႈၼေႃႈ။ ႁဝ်းႁဵတ်းၼမ်ႉယဝ်ႉၼႃႈ။